မုၼ်ၶမ်းၽြႃးပဵၼ်ၸဝ်ႈ ဢမိင်ႉတေႃႇလူင်ပူင်မႃးၼင်ႇၼႆယဝ်ႉ။ ပေႃးလႆႈမႃးထႆဢွၵ်ႇမွၵ်ႇလၢတ်ႈၼႄ ၽႃႇသႃႇၼၵႂၢမ်းတႆးႁဝ်းၼႆၵေႃႈ တႃႇၼမ်ႇ ၵႃႈပဵၼ်ၶိူင်ႈလူႇတႃႇၼ တင်းတၢၼ်းတင်းမူတ်းတင်းသဵင်ႈၸိူဝ်းၼၼ်ႉ ပေႃးၼႆၸိုင် ၸေႇတၼႃႇ တူင်ႇတၢၼ်ႇ ၽႅတ်ႈတၢမ်ႇ ၽိဝ်ၽူၺ် ဢလူႇပေၶိၼ်ႇတီႇ ၵေႃႉဢၼ်ဝႆႉတင်း ၸေႇတၼႃႇ သတ်ႉထႃႇ တြႃးသၢမ်ပႃး ပုပ်ႉပၸေႇတၼႃႇ မုင်ႇၸၸေႇတၼႃႇ ဢပရၸေႇတၼႃႇ သတ်ႉထႃႇ တြႃးသၢမ်ပႃး ၸိုၼ်ႈၸိုၼ်ႈသႂ်သႂ် လႆႈလူႇတၢၼ်း ၶဝ်ႈၼမ်ႉၸွမ်းပၼ် ၵၢၼ်ၵျွင်းၶွင်သႅၼ် ဝႃႉဝႃး ၽႃသိုဝ်ႇ တင်းမူတ်းတင်းသဵင်ႈ မိူၼ်ၸိူင်ႉ တၵႃႇပီႈၼွင်ႉၵျေးၶဝ် ပဵၼ်ငဝ်ႈႁူမ်ႈၶဝ်ႈ တၵႃႇသတ်ႉထႃး ဢမႄႈႁဝ်းၶဝ် ပေႃႈသၢင်ႇမႄႈၸၢင်ႇၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ဢွၼ်ၵၼ်မႃးလူႇတၢၼ်းဝႆႉ တမႃႇယုင်ႇလူင် တင်းမူတ်းတင်းသဵင်ႈ ၸိူဝ်းၼႆႉၼႃႇ။ ၸဝ်ႈသၢင်ႇပႃးလႄႈ သင်ႇၶႃႇၸဝ်ႈပႃးလႄႈ ႁွတ်ႈမႃး မႃးပုၸ်ႉၸမဵတ်ႉတႃႇ ႁေႃးတြႃးၼႆၵေႃႈ ၸႂ်ၶျၢမ်းၶျၢမ်းသႃႇသႃႇ ၵတ်းၵတ်းယဵၼ်ယဵၼ်။ ပရိသၢတ်ႈႁဝ်းၶဝ်ၵေႃႈလႄႈ ၶဝ်ႈမႃးၼင်ႈဢွမ်ထွမ်ႇတြႃးၼႆၵေႃႈ ယႅၵ်ႉတူၺ်းထိုမ်းလူင်ၵေႃႈ လိူမ်ႈယႃႉယႃႉၼႆ ၸႂ်ပေႃးလီၵျီႇညူဝ်ႇယူႇသေ ၼပ်ႉယမ်လူင်ဝႆႉ။ တၵႃႇၶဝ်ဝႃႈ ပေႃးဝႃႈ ၸေႇတၼႃႇ သတ်ႉထႃႇ တြႃးသၢမ်ပႃးၼႆႉ ၸိုၼ်ႈသႂ် ၸေႇတၼႃႇ တူင်ႇတၢၼ်ႇ ၽႅတ်ႈတၢမ်ႇ ၽိဝ်ၽူၺ် လူႇပေၶိၼ်ႇတီႇ တႄႇၵတႃႇ ၵုတူဝ်ႇသီႇ ဢမျႃး ပျေႃႇပႃႇယႃႇမိ ထႅၼ်ႈၼပီႇ တီႈဢၼ်ၸဝ်ႈတႃႇၼႁဝ်းၶဝ် ၸဝ်ႈဝေႇယႃႇဝိတ်ႉသ တြႃးၼ ပရိသၢတ်ႈႁဝ်းၶဝ် မိူဝ်းမူၼ်ႈမိူဝ်းသဝ်းၼၼ်ႉ ပေႃးၼႆၸိုင် ထႅၼ်ႈၼပီႇ ပဵၼ်သဵၼ်ႈတၢင်းမိူင်းၽီပုၼ်ႉယဝ်ႉဢႃႈ။ တေႃႇပႃႇၼႃႇ လွႆႇၸႂႃႇ တႃႇၵျွင်းသဝ်း တႃႇလႄႇၵႃႇၵျီႇပေႇတီႇ ၵေႃႉႁဵတ်းၵၢၼ်တႃႇၼ သုၼ်ႉၵႄႈပႄႉ ၵၢၼ်လူႇတၢၼ်းယဵၼ်ပၼ် တင်းသဵင်ႈၼၼ်ႉ တီႈဢၼ်ၵႂႃႇမိူင်းၽီ တီႈလီၶျၢမ်းသႃႇၼၼ်ႉ ပေႃးၼႆၸိုင် ဝူၼ်ႉၸိူင်ႉသဵၼ်ႈတၢင်းၶိုၼ်ႈလႆႈၵႆဝႆႉ လႆႈၶိုၼ်ႈၵႂႃႇငၢႆႈငၢႆႈလူမ်လူမ်ၼၼ်ႉယဝ်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ တႃႇၼ ၸေႇတၼႃႇ တူင်ႇတူၺ်း သဵင်ႈဢေႇ ၽိဝ်ၽူၺ် ဢလူႇပေၶိၼ်ႇတီႇ ဢုတ်ႉတမံ ပျႆႇပႄႉၵႄႇလ လူဝ်ႇမျၢတ်ႈတေႃႇပႃႇတီႇယဝ်ႉ။ တၼ်ႇတိယလင်ႇ သၵမမ ပဵၼ်မပၼ်ႇၸၼ်ႇတႃႇသေႇ ၵျွင်းၵွင်းၸႂႃႇ တူဝ်မဵဝ်း ယႂ်ႇၶႃႈ ထဝ်ႈၵျီႇပေႇတီႇ ၵေႃႉဢၼ်ဝႆႉတင်း ၸေႇတၼႃႇ သတ်ႉထႃႇ တြႃးသၢမ်ပႃး ၸိုၼ်ႈၸိုၼ်ႈသႂ်သႂ် ပျေႉၸုင်ႇတဵမ်ထူၼ်ႈ သမ်ႉပေႃးဢမ်ႇဢူၼ်ႈဢွၼ်ႇၶၢၼ်ႉၵၢၼ်ႉ ၶုၵ်းၸႂ်လႆႈ ၶႆႈၸႂ်ႁၼ်မႃး မိူဝ်ႈလႂ်ၵေႃႈ ၶုၵ်းႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ လွင်ႈၵျၢင်ႉတၢင်းၵမ် ၵၢၼ်လီၵုသူဝ်ႇတြႃး ပုင်ႇၺၵိရိယႃႇ 10 ပႃး တင်းမူတ်းတင်းသဵင်ႈ ၸိူဝ်းၼၼ်ႉ ပေႃးၼႆၸိုင် ဢေႃႈ မိူၼ်ၵၼ်တင်းဢၼ်ၽင်ဝႆႉ ဢီႈသင်လႃႇ ပေႃးၼႆၸိုင် ဢုတ်ႉတမံ ပျႅင်ႇပႅတ်ႈၵိၼ်လႃႈ ဢၼ်တေမႃးပျႅင်ႇ မႃးတု မႃးတိူင်း မႃးတႅၵ်ႇ မႃးၼိူင်းႁဝ်းၼၼ်ႉ မီးလႃးလႃးဝႃႈ တၵႃႇၶဝ်ဝႃႈ ပျႅင်ႇပႅတ်ႈၵိၼ်လႃႈ ဢလူဝ်ႇမျၢတ်ႈတေႃႇပႃႇတီႇယဝ်ႉ။ တၼ်ႇတိယလင်ႇ သၵမမ ပဵၼ်မပၼ်ႇၸၼ်ႇတႃႇသေႇ ၵျွင်းၵွင်းၸႂႃႇ တူဝ်မဵဝ်း ယႂ်ႇၶႃႈ ထဝ်ႈၵျီႇပေႇတီႇ ပဵင်းဝႃႈ လႆႈၵႂႃႇၼႂ်းသမ်ႇသရႃႇ ၵိၼ်လီၵျႃႉၸႃး ၵႂႃႇၵႂႃႇမႃးမႃး သူဝ်းၵႃႈ လုလႃႇသုင်သၼ်ႇ ပျၢၼ်ႇဝႆႉၽႆးလႄႈ ႁဵတ်းၵႄႇမၼ်း တင်းထဝ်ႈတင်းတဵၼ်တင်းတၢႆ ပဵၼ်ၵူၼ်းယူႇၵူႈၸၢတ်ႈၼႆၵေႃႈ လႆႈမျၢတ်ႈယူႇၵူႈပၢၼ်ၼၼ်ႉယဝ်ႉ။ ႁဝ်းၽင်ဝႆႉယဝ်ႉ လူၸႂ်လႆႈယဵၵ်ႉၶႃႈ ၶဝ်ႈတၢင်းႁဝ်း သူတေၵႂႃႇၼိပ်ႉပၢၼ်ႇ သူဢမ်ႇပႆႇႁွတ်ႈၼၼ်ႉၵေႃႈ ႁဝ်းႁဵတ်းသၢင်ႈႁၢင်ႈပွင်ဝႆႉယဝ်ႉၼႃႇ။ ပေႃးဝႃႈ ၵဵဝ်ႇၵပ်းလူၺ်ႈၵၢၼ်လီမႃး ပေႃးၼႆၸိုင် မိူၼ်ၸိူင်ႉၼင်ႇ တၵႃႇသထႃး မႄႈၶဝ် ထုင်ႉတဵင်ႈဝဵင်းၶမ်း ၸဝ်ႈမိူင်းၼၢႆးၼႆႉယဝ်ႉ။ ႁဝ်းၸဝ်ႈၸၢင်ႈၵႂႃႇ တၢင်ႇဝၢၼ်ႈတၢင်ႇမိူင်းတႄႉ ပိူၼ်ႈဝႃႈ မိူင်းၽၢႆးဝႃႈ မၼ်းဢမ်ႇၸႂ်ႈ။ တၵႃႇၶဝ်ဝႃႈ မိူင်းၼၢႆးႁဝ်းၼႆႉ ဢွမ်ႇလွမ်ႈၽွမ်ႉသဵင်ပဵင်းပၢၵ်ႇ ႁဵတ်းသၢင်ႈႁၢင်ႈပွင် ၵၢၼ်လီၵုသူဝ်ႇတြႃးတႄႉလူင်။ တူၺ်းလူး ၶမ်ႈၼႆႉ ၼိင်ႈၼိင်ႈၼွင်ႉၼွင်ႉ ဢွၼ်ႇဢွၼ်ႇဢွၼ်ႇၵူၺ်းၵေႃႈ ဢွၼ်ၵၼ်မႃးၼင်ႈဢွမ်ထွမ်ႇတြႃးၸိူင်ႉၼႆၼႆႉ လီၵျူဝ်ႇညူဝ်ႇယူႇသေ ၼပ်ႉယမ်ႁႄႉၵႃႈႁိုဝ် တၵႃႇၶဝ်ဝႃႈ သတ်ႉထႃႇတြႃးၸိူဝ်းၼႆႉတႄႉ ႁဝ်းပေႃးၶႂ်ႈဢဝ်ၶမ်းၶွတ်ႇဝႆႉၵူၺ်းယဝ်ႉ တၵႃႇၶဝ်ဝႃႈၼေႃႈ။ ၵူၺ်းၵႃႈ ၶမ်းၼႆႉၵေႃႈ ၸဵမ်မိူဝ်ႈၵိူတ်ႇမိုၼ်းတႃမႃး ဢမ်ႇႁၼ်ႁႄႉၶႄႉ တေႃႇဝၼ်းမိူဝ်ႈၼႆႉ တၵႃႇၶဝ်ဝႃႈ ႁၼ်သေလၢႆၵေႃႈ ဢမ်ႇလႆႈယိပ်း ၸိူင်ႉပိူၼ်ႈဝႃႈၼၼ်ႉဢေႃႈၼႃႇ။ မေႃသူးသေလၢႆၵေႃႈ ႁဝ်းမေႃတိူင်ႇယၢတ်ႇၼမ်ႉသဵင်ႈ ႁူႉၵႃႈလၢႆဢိူင်ႇ ဢၼ်ၼႆႉၵေႃႈ လႆႈတၢင်းၽႅၼ်ႇလိၼ်ၼႃႇ သူးယႃႉႁဝ်းယၢၼ် ပိူၼ်ႈဝႃႈၼေႃႈ။ မေႃတိူင်ႇသေလၢႆ မေႃသူးႁဝ်းႁႃး ပႃးၵၼ်တႄႇၵွင်မူႉၼႆၵေႃႈ မၼ်းသမ်ႉၺႃးလိၼ်ပႃႇႁဵဝ်ႈသိဝ်ယၢႆး။ ၶမ်းတင်းႁဝ်းၼႆႉ မၼ်းၺႃးၵၼ်လႃးလႃး မိူဝ်ႈလႂ်ၵေႃႈ မၼ်းယၢႆႈၵၼ်ဢေႃႈ သီႇသီႇၼၼ်ႉဢေႃႈ တၵႃႇၶဝ်ဝႃႈၼႃႇ။ ၸေႇတၼႃႇသတ်ႉထႃႇတြႃး တၵႃႇၶဝ်ၼႆႉတႄႉ ၶႂ်ႈဢဝ်ၶမ်းမၼ်းတဵၵ်းဝႆႉၵူၺ်းၼႆ ၸဝ်ႈၸၢင်းလႆႈဝႃႈၼႆယဝ်ႉ။ တႃႇၼမသုမတု ပေႇသု ၸေႇၶျႃႇမျႃႉတႃႇၼတိ ဢုသုၵရမၵံ ပိၼိပ်ႉပၢၼ်ႇတု ပိယမၼေႃး ၽျွင်ႈၽျွင်ႈ ယွၵ်ႇၵျွင်းလၢင်းၵွင် ဢၵျူဝ်းလမ်းမတေႃး သိၸိပေႇတိ။ ပေႃးႁဵတ်းၵၢၼ်လီၵုသူဝ်ႇတြႃးၼႆတႄႉ သမ်ႉပေႃးဢမ်ႇၶၢၼ်ႉၵၼ်ႉသုတ်းမူၼ်ႈ ႁဵတ်းသၢင်ႈႁၢင်ႈပွင်ယူႇၸိူင်ႉၼင်ႇၼၼ်ၼၼ်ႉ ပေႃးၼႆၸိုင် ဢုသုၵရမၵံ ပိၼိပ်ႉပၢၼ်ႇတု ပိယမၼေႃး တႃႇတေၵႂႃႇၸူးသဵၼ်ႈတၢင်းၵတိၼိပ်ႉပၢၼ်ႇၼၼ်ႉ မီးၽေးဢၼ်ဢၼ်ႇတရႄႇ မီးဢၼ်တပ်ႉဢၼ်လပ်ႉမၼ်းသေလႄႈ ၵူဝ်ထုၵ်ႉၵူဝ်ထႃး ၶတ်းၸႂ်ၵျူဝ်းၸႃး ဝိပသၼႃႇတြႃးၼႆၵေႃႈ တေငၢႆႈငၢႆႈလူမ်လူမ် မီးဢၼ်သီး မီးဢၼ်တပ်ႉ မီးဢၼ်လပ်ႉမၼ်းၼၼ်ႉယဝ်ႉ။